ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼိတ်ႉပၼ်ဢွတ်ႇၶႃႈၼေႃႈ။ ဢေႃႈၶႃႈ 上選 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 တူဝ်ၵူၼ်းပွတ်းၼိူဝ်ၼႆၶႃႈၼေႃႈ။ တူဝ်ၵူၼ်းပွတ်းၼိူဝ် မၼ်းၸင်ႇဝႃႈ ပွတ်းတၢင်းၼိူဝ်ၼၼ်ႉၶႃႈၼေႃႈ။ တူဝ်ၵူၼ်းပွတ်းၼိူဝ်ၶႃႈ မၼ်းၸင်ႇတူဝ်ၶိင်းၵူၼ်းတၢင်းၼိူဝ်ၼၼ်ႉၶႃႈၼေႃႈ။ 脖子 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 ၶေႃး ၶေႃး 脖子 ၶေႃး မၼ်းၸင်ႇဝႃႈ ၶေႃးၵူၼ်းၼၼ်ႉၶႃႈၼေႃႈ။ 肩膀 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 ႁူဝ်မႃႇ ႁူဝ်ဝႃႇ မၼ်းၸင်ႇႁူဝ်ဝႃႇ ႁူဝ်ဝႃႇႁႃႉ ႁူဝ်မႃႇႁႃႉ ၼႆၵေႃႈလႆႈၶႃႈၼေႃႈ။ တႄႉၵႃႈၼႆႉ ႁဝ်းႁွင်ႉႁူဝ်ဝႃႇၼႆၶႃႈၼေႃႈ။ 上身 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 တူဝ်ၵူၼ်းပွတ်းၼိူဝ် 上身 တူဝ်ၵူၼ်းပွတ်းၼိူဝ်ၼႆၶႃႈၼေႃႈ။ 脖子 脖子 ၶေႃး 脖子 တေပွင်ႇဝႃႈ ၶေႃးၵူၼ်းၼႆၶႃႈၼေႃႈ။ 肩膀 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 ႁူဝ်မႃႇ ႁူဝ်ဝႃႇၼႆၶႃႈၼေႃႈ။ ႁူဝ်ဝႃႇၼႆၵေႃႈလႆႈၶႃႈ။ ထႅင်ႈၵမ်းၶႃႈၼေႃႈ။ 上身 上身 တူဝ်ၵူၼ်းပွတ်းၼိူဝ် 脖子 脖子 ၶေႃး ၶေႃးၵူၼ်းၼႆၶႃႈၼေႃႈ။ 脖子 ၶေႃးၵူၼ်း 肩膀 肩膀 ႁူဝ်မႃႇ။ ဢေႃႈၶႃႈ ယိၼ်းလီၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ 胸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  ၼႆၼႆႉ တေပွင်ႇဝႃႈ ၼႃႈဢူၵ်းၼႆၶႃႈၼေႃႈ။ ၼႃႈဢူၵ်း ၼႃႈဢူၵ်း တေပွင်ႇ ၼႃႈဢူၵ်းၼႆၶႃႈၼေႃႈ။ 乳房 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 ၼူမ်း ၼူမ်း 乳房 ၼူမ်း 后背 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 တေပွင်ႇဝႃႈ တၢင်းလင် မၼ်းၸင်ႇဝႃႈ လင်ၼႆၶႃႈၼေႃႈ။ မၼ်းၸင်ႇဝႃႈ တၢင်းလင်ၵူၼ်းၼၼ်ႉၶႃႈၼေႃႈ။ လင် တေပွင်ႇဝႃႈ လင်ၼႆၶႃႈၼေႃႈ။ 胸 胸 胸 ၼႆၼႆႉ ၼႃႈဢူၵ်းၼႆၶႃႈၼေႃႈ။ 胸 ၼႃႈဢူၵ်း 后房 后房 ၼူမ်း 后背 后背 လင် 后背 တေပွင်ႇဝႃႈ လင်ၵူၼ်းၼႆၶႃႈၼေႃႈ။ လင် ထႅင်ႈၵမ်းၶႃႈ။ 胸 胸 ၼႃႈဢူၵ်း 后背 乳房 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 ၼႆၵေႃႈ ၼူမ်းၼႆၶႃႈၼေႃႈ။ 后背 后背 လင်။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈ တီႈမႃးႁဵၼ်းၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။